မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈၺႃးၼႂ်းဝၼ်းထီႉ 30 လိူၼ်ဢွၵ်ႇထူဝ်ႇပႃႇ ပီ 2022 သေ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်းၼႂ်းမိူင်း ႁူမ်ႈတုမ်သေ တေမႃးသိုပ်ႇလူဢၢၼ်ႇၼႄပၼ် ပီႈၼွင်ႉႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်းၶၢဝ်ႇ ၵူၼ်းဝၢၼ်ႈသီႇသႅင်ႇ ၺႃးသိမ်းတီႈလိၼ်ယဝ်ႉ ပၢႆဢမ်ႇၵႃး ၺႃးမၢပ်ႇမၢႆတၢမ်ႇငိုၼ်းထႅင်ႈ။ တီႈၼႂ်းၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်းၼၼ်ႉ ၸဝ်ႈႁႆႈၸဝ်ႈၼႃး 50 ပၢႆ ၺႃးတပ်ႉသိုၵ်းမၢၼ်ႈ သိမ်းဢဝ်တီႈလိၼ်ၶဝ် ပၢႆဢမ်ႇၵႃး ပဵၼ်ဢမုၶတိၵၼ်ႇတီႈလုမ်းတြႃးသေ ၺႃးမၢပ်ႇမၢႆဢဝ်တၢင်းၽိတ်း လႆႈသဵင်ႈငိုၼ်းထႅင်ႈ ယေႇၵေႃႉယေႇမိုၼ်ႇပျႃးၼႆယဝ်ႉ။ ၵူၼ်းဝၢၼ်ႈၵေႃႉၼိုင်ႈ လၢတ်ႈၵႂႃႇတီႈသိုဝ်ႇၶၢဝ်ႇ ၶမ်းသႃးငဝ်းဝႃႈ ၶဝ်ၵႂႃႇၽုၵ်ႇသွမ်ႈၵိၼ်ၶိုၼ်း တီႈလိၼ်ၵဝ်ႇ ဢၼ်ၺႃးတပ်ႉသိုၵ်းမၢၼ်ႈ ၶမယ 423 လႄႈ 424 သိမ်းဢဝ်ဝႆႉၼၼ်ႉ ၽၢႆႇတၢင်းတပ်ႉသိုၵ်းမၢၼ်ႈ ၶိုၼ်းမၢပ်ႇၼႄဝႃႈ ပူၼ်ႉပႅၼ်တီႈလိၼ်ၼႆသေ ၵႂႃႇတိူင်ႇလၢတ်ႈတီႈလုမ်းတြႃး။ ထိုင်မႃးဝၼ်းထီႉ 27 လိူၼ်ထူၼ်ႈ 10 ပီ 2022 ၼႆႉ လုမ်းတြႃး ၸႄႈဝဵင်းသီႇသႅင်ႇ တတ်းသိၼ်ႁႂ်ႈၽၢႆႇတၢင်းတပ်ႉသိုၵ်းပဵၼ်ၽၢႆႇပေႉ ၽၢႆႇၵူၼ်းဝၢၼ်ႈပဵၼ်ၽၢႆႇသုမ်း ပၼ်တၢမ်ႇတၢင်းၽိတ်း ဢမုၼိုင်ႈဢၼ် တေလႆႈပၼ် 10,000 ၼႆယဝ်ႉ။ လုမ်းတြႃးတတ်းသိၼ်ႁႂ်ႈတပ်ႉသိုၵ်းပေႉႁေ ၽၢႆႇႁဝ်းသုမ်းဝႃႈ ဢမုၼိုင်ႈဢၼ် ၺႃးတၢမ်ႇငိုၼ်း 10,000၊ မၢင်ၵေႃႉမီးဢမုပဵၼ်သွင်သၢမ်ဢၼ်။ ၵူၺ်းၵႃႈ ႁဝ်းတေသိုပ်ႇၵႂႃႇတေႃႇ ပေႃးလႆႈတြႃးမၢၼ်ႇမႅၼ်ႈ။ တပ်ႉသိုၵ်းမၢၼ်ႈၼၼ်ႉ ဝၢႆးသေၶဝ်သိမ်းဢမ်ႇၼၢတ်ႈယဝ်ႉ ယေႇၶႅၼ်းလွၵ်ႇငိုတ်ႈႁႂ်ႈပိူၼ်ႈၵူဝ်ၶဝ်သေ ၵမ်းၵမ်းႁဵတ်းလွင်ႈၵေႃႇၵၢၼ်ႁၢႆႉၼႆယဝ်ႉ။ သင်ၶဝ်ဢမ်ႇသိမ်းဢႃႇၼႃႇတႄႉ ၽၢႆႇၵူၼ်းဝၢၼ်ႈႁဝ်း ထၢင်ႇဝႃႈ ႁဝ်းတေပေႉယူႇ။ ဢၼ်ၶဝ်ပူင်ဢမိင်ႉၸိူင်ႉၼႆ မၼ်းပႃးလူၺ်ႈၶဝ်သိမ်းဢႃႇၼႃႇၵမ်ႈၼမ်ယဝ်ႉ။ တီႈလိၼ်ၵူၼ်းဝၢၼ်ႈၼႂ်းၸႄႈဝဵင်းသီႇသႅင်ႇ ဢၼ်မီးၽၢႆႇဢွၵ်ႇတၢင်းၵႃး တူၼ်ႈတီးလွႆၶေႃ တႃႇ 300 ဢေႇၵ လႄႈ ၽၢႆႇတူၵ်းတၢင်းၵႃး ဢေႇၵ 1,900 ပၢႆၼၼ်ႉ ၺႃးတပ်ႉသိုၵ်းသိမ်းဢဝ်ပႅတ်ႈ ၸဵမ်မိူဝ်ႈတပ်ႉသိုၵ်းပႆႇပႃးသိမ်းဢမ်ႇၼၢတ်ႈဝၢၼ်ႈမိူင်း ပီ 2020။ ၵူၼ်းဝၢၼ်ႈၶဝ်ဢမ်ႇႁၢၼ်ႉၸႂ်သေ ၶိုၼ်းသိုပ်ႇႁဵတ်းၵၢၼ်ၽုၵ်ႇသွမ်ႈႁႆႈၼႃး ၼိူဝ်တီႈလိၼ်ၸိူဝ်းၼၼ်ႉ။ ၽၢႆႇတၢင်းတပ်ႉသိုၵ်းမၢၼ်ႈ ၶိုၼ်းမၢပ်ႇၼႄဝႃႈ ပူၼ်ႉပႅၼ်တီႈလိၼ်တပ်ႉသိုၵ်းၼႆသေ ဢဝ်မၢႆမီႈ 447 တၢမ်ႇတၢင်းၽိတ်း သွင်ၽၢႆႇလႆႈပဵၼ်ဢမုၵၼ်သေ လႆႈၵႂႃႇဢုပ်ႇၵၼ်တီႈလုမ်းတြႃး မွၵ်ႈ 70 ပွၵ်ႈ။ ၵူၺ်းၵႃႈ ၸဝ်ႈၶွင်တီႈလိၼ် လႆႈပဵၼ်ၽၢႆႇသုမ်းၸိူင်ႉၼင်ႇၼႆယဝ်ႉ ၼႆယဝ်ႉ။ တီႈမႃးၶၢဝ်ႇ The People Voice ၶမ်းသႃးငဝ်း။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈ လႆႈဢၢင်ႈဢိင်မႃးၶိုၼ်းတီႈသိုဝ်ႇၶၢဝ်ႇတႆး ထီႇဝီႇဢွၼ်ႇလၢႆး ငဝ်းႁၢင်ႈသဵင်တႆး တႅမ်ႈၼႄဝႆႉၶႃႈဢေႃႈ။ လိုၼ်းသုတ်းၵေႃႈ ယွၼ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵူႈၵေႃႉသေ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၵၢတ်ႈၶလိပ်ႉဝီႇတီႇဢူဝ်ႇမႂ်ႇမႂ်ႇ ဢၼ်တေမႃးထႅင်ႈၽၢႆႇတၢင်းၼႃႈၼၼ်ႉၵေႃႈ ၶႅၼ်းတေႃႈၸွႆႈတဵၵ်းတိတ်းတၢမ်းဝႆႉပၼ် တီႈၼႂ်းၶွင်ႇယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။